သုင်ၶႃႈ မႂ်ႇသုင် ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းတႆးလႄႈ ၼႂ်းမိူင်းထႆးၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 27 လိူၼ်ထီႉ 8 ပီ 2019 ၶႃႈ။ ၶၢဝ်းယၢမ်း 9 မူင်း 9 မူင်းၶိုင်ႈ ၼႂ်းၸိုင်ႈထႆးၼႆႉၼေႃႈ။ ဢၼ်ၼႆႉၵေႃႈ မႃးႁူပ်ႉမႃးၺႃးၵၼ်ၼႆႉၼေႃႈ တင်းၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ၶမ်ႈၼႆႉၵေႃႈ မီးၶၢဝ်းယၢမ်းတူဝ်တၼ်းၼႆႉၼေႃႈ မႃးလၢတ်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼၼ်ႉ လူဝ်ႇလႆႈဢွၼ်ၵၼ်ႁဵၼ်းႁူႉၵႂႃႇ ၵူႈဝၼ်းၵူႈဝၼ်းၼႆႉ ၼင်ႇႁဝ်းၶႃႈ ပေႃးတေၶိုတ်းတၼ်း ၸၢဝ်းၶိူဝ်းပိူၼ်ႈၵႂႃႇၼၼ်ႉၼႆႉၼေႃႈ ၼင်ႇႁဝ်းၶႃႈ ပေႃးတေဢမ်ႇတူၵ်းလိုၼ်းၼႆႉၼေႃႈ ဢေႃႈၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈမႃးထၢမ် ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၸွမ်းၵၼ်ၼႆႉၼေႃႈ။ မိူဝ်ႈဝၼ်းထီႉ 27 လိူၼ်ထီႉ 8 ပီ 2019 ၶႃႈ ၶၢဝ်းယၢမ်း ၵၢင်ၼႂ် 9 မူင်းၶိုင်ႈၼႆႉၼေႃႈ သိုၵ်းပလွင် TNLA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ဢွင်ႈတီႈ ထူၼ်ႈသၢၼ် တိၼ်လွႆသိူဝ်ၼႆႉၼေႃႈ ၼႂ်းၵႄႈၵၢင် ၵျွၵ်ႉမႄး လႄႈ ၼမ်ႉသၼ်ႇ မိူင်းလူင် ဝႃႈၼႆၼႆႉၼေႃႈ။ မိူဝ်ႈယၢမ်း 11 မူင်းၵေႃႈ သွင်ၽၢႆႇ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ဝႆႉယူႇၼႆႉၼေႃႈ။ မိူဝ်ႈၼႆႉၼႆႉၼေႃႈ သိုၵ်းတဢၢင်း TNLA လႄႈ တင်းသိုၵ်းမၢၼ်ႈၼႆႉၼေႃႈ ပဵၼ်ပၢင်တိုၵ်းၵၼ် သွင်ဢွင်ႈတီႈၼႆႉၼေႃႈ။ ၶၢဝ်းယၢမ်း 9 မူင်းၶိုင်ႈၼႆႉၼေႃႈ ယဝ်ႉၵေႃႈ 11 မူင်းၼႆႉၼေႃႈ လွင်ႈမၢတ်ႇၸဵပ်းႁူႉတၢႆတႄႉ ပႆႇလႆႈႁူႉၸွမ်းၼႆႉၼေႃႈ။ ၶၢဝ်ႇၼႆႉၵေႃႈ ဢဝ်မႃးတီႈၶၢဝ်ႇၶွင်တႆးလွတ်ႈလႅဝ်းၼႆႉၼေႃႈ ဢေႃႈၶႃႈ။ ၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ၶၢဝ်ႇၶေႃႈထီႉသွင်ၼႆႉ ပဵၼ်ၶၢဝ်ႇသိုၵ်းတဢၢင်း TNLA ၼႆႉၼေႃႈ သိုၵ်းလွႆၼႆႉၼေႃႈ သိုပ်ႇၽိူမ်ႉထႅမ်ႁႅင်းသိုၵ်း တၢင်းဝဵင်းတၢင်ႉယၢၼ်းၼႆႉၼေႃႈ။ ဢဝ်ၵႂႃႇမႃးထွမ်ႇၸွမ်းၵၼ်ၶႃႈ။ မိူဝ်ႈၼႆႉ ဝၼ်းထီႉ 27 လိူၼ်ထီႉ 8 ပီ 2019 ၶႃႈ သိုၵ်းလွႆတူင်ႉၼိုင် ၶဝ်ႈမႃး ႁူၺ်းသူၼ်းတုမ်ၵူၼ်းမိူင်း ထိုင်ၵိုင်ႈၵႃႈယဝ်ႉၼႆႉၼေႃႈ။ မိူဝ်ႈဝႃးၼႆႉၼႆႉ မီးသိုၵ်းလွႆ ၶဝ်ႈမႃး ၵႂႃႇၽၢႆႇတၢင်း တၢင်းၵႃး ၼမ်ႉပွင်ႇ တီႈဝဵင်းလႃႈသဵဝ်ႈယဝ်ႉၼႆႉၼေႃႈ။ ၵူၼ်းမိူင်းၵေႃႉၼိုင်ႈ လၢတ်ႈဝႃႈ တေႃႈလဵဝ်ၼႆႉ သိုၵ်းလွႆၶဝ်ၼႆႉ ၶဝ်လႅၼ်ပဵၼ် သိုၵ်းၵူၼ်းၶွင်ၵေႃႈ ထႅင်ႈငၢၼ်းၼိုင်ႈတႄႉ ထႅင်ႈငၢၼ်းၼိုင်ႈတႄႉ ၵႂႃႇတၢင်း ၼႃးမုင်ႈၼႃးမၢၵ်ႇသေ ၽႅဝ်ၵႂႃႇတၢင်းၵိုင်ႈၵႃႈယဝ်ႉ တေၵႂႃႇသူၼ်းတုမ် ၸူႉၵူၼ်းၵဵပ်းၵူၼ်း ၶဝ်ထႅင်ႈတင်းမူတ်း ၼႃးမုင်ႈၼႃးမၢၵ်ႇၵၼ်ယဝ်ႉ။ တေႃႈလဵဝ်မႃးတႄႉ ပေႃးၶဝ်ထိုင်ၵႂႃႇ ပွတ်းတၢင်ႉယၢၼ်းတႄႉ ၶိူဝ်းၶဝ်ၼမ်ထူၼ်ႈယဝ်ႉၼႆႉၼေႃႈ။ လွင်ႈၼႆႉၵေႃႈ ၶဝ်ႁွင်ႉႁူၺ်းၸူႉၵူၼ်းၶဝ် လႆႈၼမ်ၵႂႃႇၼႆဢႃႈ။ လွမ်ဝူၼ်ႉၼၵ်းၸႂ်ၸွမ်း တႃႇသိုၵ်းတႆးႁဝ်းၶႃႈ တင်းသွင်ၽၢႆႇတႄႉတႄႉ ဝႃႈၼႆၼႆႉၼေႃႈ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ ပေႃးၸုမ်းလႆႈယွတ်ႈသိုၵ်း ဢမ်ႇၶိုၼ်ႈႁွတ်ႈမႃးတူင်ႉၼိုင်လႆႈ တွၼ်ႈၼႃႈတၢင်ႉယၢၼ်း မိူင်းယေႃ သႅၼ်ဝီ ၵူတ်ႉၶၢႆ ၸိူဝ်းၼႆႉတႄႉ ပေႃးထိုင်မႃး 4-5 ပီၼႆႉ သိုၵ်းလွႆလႆႈၶဝ်ႈမႃးယူႇၸိူဝ်းၼႆႉတႄႉ တွၼ်ႈတႃႇၼႃႈလိၼ်ၸိူဝ်းၼႆႉ တေပဵၼ်တီႈယူႇသိုၵ်းလွႆၶဝ်မူတ်းယဝ်ႉၼႆႉၼေႃႈ။ တၢင်းမိူင်းတၢင်ႉယၢၼ်းၼႆႉၼေႃႈ ယၢမ်းမိူဝ်ႈလဵဝ်ၼႆႉၼေႃႈ တၢင်းတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ တၢင်းၽူႈၶဵဝ်ၵေႃႈလီ ၽူႈလၢႆးၵေႃႈလီၼႆႉ ၵေႃႈမိူဝ်းႁွတ်ႈမိူဝ်းၽႅဝ်ၼႆႉၼေႃႈ။ သိုၵ်းလွႆၶဝ်တႄႉ ႁပ်ႉၽႅဝ်ယဝ်ႉၼႆႉၼေႃႈ ႁပ်ႉၽႅဝ်ယဝ်ႉၼႆႉၵေႃႈ သင်ဝႃႈ သိုၵ်းလွႆၶဝ် TNLA ၶဝ်မႃးယူႇ ၶဝ်ၶဝ်ႈႁိုင်ၼႆႉၼေႃႈ ၶဝ်ၵေႃႈတေၼမ်မႃးၶႃႈ။ ၼမ်မႃး ၼမ်မႃးၼႆႉ ၼမ်မႃးတိၵ်းတိၵ်းၼႆႉၼေႃႈ။ ၵမ်းၼႆႉ သိုၵ်းတႆးႁဝ်းၶႃႈ တင်းသွင်ၸုမ်းၼႆႉၵေႃႈ တေယူႇယၢပ်ႇယဝ်ႉၼႆႉၼေႃႈ။ ပေႃးဝႃႈ သိုၵ်းလွႆၶဝ်ၵေႃႈ တေမီးၼမ် တိူဝ်းတွၼ်းမႃးလိူဝ်ၵဝ်ႇၼႆႉၼေႃႈ။ သိုၵ်းလွႆတီႈၶိုၼ်ႈမႃးၼႆႉၼႆႉၼေႃႈ မီးဢဵၼ်ႁႅင်းၵူၼ်းမွၵ်ႈ 300 ပၢႆၼႆႉၼေႃႈ။ မီးဢဵၼ်ႁႅင်းၵူၼ်းၵေႃႈမွၵ်ႈ 300 ပၢႆၼႆႉၼေႃႈ။ ၵေႃႈ တႄႉဝႃႈၼမ်ၵေႃႈၼမ်ၼႆႉၼေႃႈ ၵေႃႈၼမ်ယူႇၶႃႈ။ ၶိုၼ်ႈမႃးထိုင်တီႈ ၸမ်ဝဵင်းတၢင်ႉယၢၼ်းယဝ်ႉၼႆႉၼေႃႈ သိုၵ်းလွႆ TNLA ၼႆႉၼေႃႈ ထႅမ်ႁႅင်းသိုၵ်းၶိုၼ်ႈမႃးထႅင်ႈတင်းၼမ်ၼႆႉၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၼႆႉၼေႃႈ။ ႁဝ်းၶႃႈမႃးထွမ်ႇတူၺ်း ၸွမ်းမႃးထႅင်ႈ ႁူဝ်ၶၢဝ်ႇၶေႃႈထီႉသၢမ်ၼႆႉၼေႃႈ။ ၶၢဝ်ႇၶေႃႈထီႉသၢမ်ၼႆႉၵေႃႈ ၶၢဝ်ႇမႃးၼႂ်းၾဵတ်ႉပုၵ်ႉၼႆႉၼေႃႈ။ တေပႂ်ႉၸႂ်ယႂ်ႇသိုၵ်းလွင်ႈလဵဝ်ၵေႃႈ ဢမ်ႇပဵၼ်ၼႆႉၼေႃႈ၊ ၼွၵ်ႈမိူင်းၶဝ်ၵေႃႈ ဢမ်ႇၸွႆႈႁဝ်းလႆႈၼႆႉၼေႃႈ။ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်း ႁူႉပွင်ႇႁူပွင်ႇတႃလႅင်းသေ ၵမ်ႉၸွႆႈပၼ်ႁႅင်း တပ်ႉသိုၵ်းၸိုင်ႈတႆးႁဝ်း ၵူႈဝၢၼ်ႈ ၵူႈဢိူင်ႇ ၵူႈတီႈ ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းတင်းသဵင်ႈၼႆႉၼေႃႈ။ ႁႂ်ႈမေႃ ႁႂ်ႈ ပေႃးႁဝ်းဢမ်ႇမီးတပ်ႉသိုၵ်းၵႅၼ်ႇၶႅင်လႄႈ ႁႅင်းယႂ်ႇၼႆႉၼေႃႈ ပိူၼ်ႈတေဢမ်ႇၵူဝ်ၵိၼ်ႁဝ်းသေ ၶႂၵ်ႈဢဝ်ၼႃႈလိၼ်မိူင်းတႆးႁဝ်းၵႂႃႇတိၵ်းတိၵ်းယဝ်ႉၼႆႉၼေႃႈ။ သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသႅၼ်လွႆၸိုင်ႈတႆးႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၼႆႉၼေႃႈ ဢမ်ႇႁၵ်ႉၵၼ်ၼႆႉၼေႃႈ ဢမ်ႇမေႃၽွမ်ႉသဵင်ပဵင်းပၢၵ်ႇၵၼ်ၼႆႉၼေႃႈ ႁဝ်းၶႃႈၵေႃႈ တေဢမ်ႇ ဝၢၼ်ႈမိူင်းၸိုင်ႈတႆးႁဝ်းၶႃႈၵေႃႈ တေဢမ်ႇလႆႈၶိုၼ်းမႃးယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈမေႃႁၵ်ႉၵၼ် လူဝ်ႇလႆႈမေႃၽွမ်ႉသဵင်ပဵင်းပၢၵ်ႇၵၼ်ၼႆႉၼေႃႈ။ ႁဝ်းၶႃႈလူဝ်ႇလႆႈၽွမ်ႉၵၼ်ၵႂႃႇၼႆႉၼေႃႈ။ ႁဝ်းၶႃႈ ဝၢၼ်ႈမိူင်းႁဝ်းၶႃႈ ပေႃးလႆႈၶိုၼ်ႈယႂ်ႇမႂ်ႇသုင်မႃးၼႆႉၼေႃႈ။ မိူၼ်ၵူႈဝၼ်းၼႆႉၼႆႉ ႁဝ်းၶႃႈၵေႃႈ မႃးယူႇမိူင်းထႆးၵေႃႈလီၼႆႉၼေႃႈ၊ ၸိူဝ်းၵေႃႈယူႇဝႆႉတီႈမိူင်းၶႄႇၵေႃႈလီၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ ယူႇတီႈလႂ်ၵေႃႈ တိုၵ်ႉတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ဝႆႉယူႇၼႆႉၼေႃႈ။ ယူႇမိူင်းထႆးၼႆႉၵေႃႈ ႁဵတ်းၵၢၼ်ပဵၼ်လုၵ်ႈၼွင်ႉလုၵ်ႈၸၢင်ႈပိူၼ်ႈၼႆႉၼေႃႈ၊ ယူႇမိူင်းၶႄႇၵေႃႈ ပဵၼ်လုၵ်ႈၼွင်ႉလုၵ်ႈၸၢင်ႈပိူၼ်ႈၼႆႉၼေႃႈ။ သင်ဝႃႈဝၢၼ်ႈမိူင်းတႆးႁဝ်းၶႃႈ လီၶိုၼ်ႈမႃးၶိုၼ်းၼႆႉ ႁဝ်းၶႃႈၵေႃႈတေလႆႈယူႇငၢႆႈၵိၼ်ငၢႆႈၼႆႉၼေႃႈ။ ႁဝ်းၶႃႈၵေႃႈတေဢမ်ႇလႆႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ် မိူၼ်ၵူႈဝၼ်းၼႆႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ၶႃႈမႃးထွမ်ႇတူၺ်းထႅင်ႈၼႆႉၼေႃႈ။ ပီႈၼွင်ႉ ဢၼ်ၼႆႉပဵၼ်ၵႂၢမ်း ဢဝ်မႃးၼႂ်းၾဵတ်ႉပုၵ်ႉၵၼ်ၼႃႇ ၶၢဝ်ႇၼႆႉၼေႃႈ။ ဢၼ် ႁူဝ်ပဝ်ႈလူင်ၶႃႈၼႆႉၼေႃႈ ၸဝ်ႈယွတ်ႈသိုၵ်းလၢတ်ႈဝႆႉၼႆႉၼေႃႈ။ ဢေႃႈၶႃႈ ပီႈၼွင်ႉတႆးႁဝ်း လူဝ်ႇႁူႉဝႆႉသၢမ်မဵဝ်းၼႆႉၼေႃႈ။ ၼိုင်ႈမဵဝ်း ႁဝ်းလူဝ်ႇႁူႉၵုင်ႇမုၼ် ၽႅၼ်ႇလိၼ်ၸိုင်ႈတႆးႁဝ်း ႁႂ်ႈမီးဝႆႉႁင်းၶေႃၼႆႉၼေႃႈ။ ႁဝ်းဢမ်ႇလူဝ်ႇယွၼ်းမိူင်းမႂ်ႇဢီႈသင်ထႅင်ႈၼႆႉၼေႃႈ။ သွင် ၸိူဝ်ႉၸၢတ်ႈတႆးႁဝ်း ယူႇတီႈလႂ်ၵေႃႈ လူဝ်ႇမေႃႁၵ်ႉၵၼ် ႁၵ်ႉပႅင်းၵၼ် ၸွႆႈထႅမ်ၵၼ်ၼႆႉၼေႃႈ။ ၶၢဝ်းယၢမ်းမိူဝ်ႈၼႆႉ ပဵၼ်ၶၢဝ်းယၢမ်း ဢယေးယႂ်ႇယဝ်ႉၼႆႉၼေႃႈ။ ၸိူဝ်ႉၸၢတ်ႈတႆးႁဝ်း လိၼ်ပူႇမွၼ်ႇၼၢႆးယႃႈႁဝ်း ႁဵတ်းသၢင်ႈဝႆႉပၼ်ၼႆႉၼေႃႈ။ ဝၼ်းမိူဝ်ႈၼႆႉၵႂႃႇ ႁဝ်းလႆႈႁူမ်ႈၵၼ်ၼႃႇ ဢဝ်မိူင်း ႁႂ်ႈလႆႈႁူမ်ႈမိုဝ်းၵၼ်ၵႂႃႇၼႆႉၼေႃႈ ႁႂ်ႈတေလႆႈမိူင်းတႆးႁဝ်းၶႃႈ မိူင်းတႆးတေၵတ်းယဵၼ်ၶိုၼ်းမႃးၼႆႉၼေႃႈ။ တႆးႁဝ်းၵူႈဝၼ်းၼႆႉၼႆႉၼေႃႈ ယႃႇပႂ်ႉတူၺ်းၶၢဝ်ႇလၢႆလၢႆၼႆႉၼေႃႈ လူဝ်ႇၶဝ်ႈႁူမ်ႈမိုဝ်းႁဵတ်းသၢင်ႈၸွမ်း ႁူမ်ႈမိုဝ်းႁဵတ်းသၢင်ႈဢၼ်လႂ်ၵေႃႈလီၼႆႉၼေႃႈ ပေႃးပဵၼ်ပုၼ်ႈတႃႇၸိူဝ်ႉၶိူဝ်းတႆးႁဝ်းၼၼ်ႉၼႆႉၼေႃႈ မၼ်းလီယူႇယဝ်ႉၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈ ယႃႇပေပႂ်ႉ ယူႇလၢႆလၢႆသေ ပေႃးထွမ်ႇၶၢဝ်ႇထွမ်ႇငၢဝ်းၼႆႉၶႃႈၼေႃႈ ႁဝ်းၶႃႈလူဝ်ႇလႆႈဢွၼ်ၵၼ်ႁဵတ်းသၢင်ႈၵႂႃႇၼႆႉၼေႃႈ ႁဝ်းၶႃႈ သင်ၵေႃႈလီၼႆႉၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၼေႃႈ ယွၼ်းၽၢၵ်ႇပီႈၼွင်ႉတႆးၶႃႈၼႆႉၼေႃႈ တီႈယူႇၼႂ်းမိူင်းၸိုင်ႈတႆးၵေႃႈလီ ၼႂ်းမိူင်းၸိုင်ႈထႆးၵေႃႈလီၼႆႉ ယူႇတီႈလႂ်သေဢမ်ႇဝႃႈၼႆႉၼေႃႈ ႁႂ်ႈလူဝ်ႇမေႃႁၵ်ႉၵၼ်ဝႆႉၼႆႉၼေႃႈ သင်ဝႃႈႁဝ်းၶႃႈ မေႃႁၵ်ႉၵၼ် မေႃၽွမ်ႉႁူမ်ႈၵၼ်ၼႆၵေႃႈ မၼ်းတေလီတႄႉတႄႉၼႆႉၼေႃႈ လီၵႂႃႇႁဝ်းၶႃႈမႃးယူႇၽႂ်ယူႇမၼ်းၼႆႉၼေႃႈ ႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်လႆႈၼႆႉ မၼ်းၵေႃႈ တေပဵၼ်တၢင်းယုပ်ႈယွမ်းၶွင်ပီႈၼွင်ႉတႆးၶႃႈၵူၺ်းၼႆႉၼေႃႈ။ လႄႈၵေႃႈ ယွၼ်းႁႂ်ႈပီႈၼွင်ႉတႆးၶႃႈၼႆႉၼေႃႈ ၵူတ်းတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈႁဝ်းၼႆႉၼေႃႈ ၼုမ်ႇတႆးလၢင်းၶိူဝ်း ပၼ်ၼမ်ၼမ်သေၵမ်းၼႆႉၼေႃႈ။ မိူဝ်ႈယၢမ်းမိူဝ်ႈလဵဝ်ၼႆႉၵေႃႈ ၵူၼ်းတိတ်းတၢမ်းၵေႃႈ တိုၵ်ႉမီးဢေႇယူႇၼႆႉၼေႃႈ။ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶလိပ်ႉဝီႇတီႇဢူဝ်ႇၼႆႉၵေႃႈၼႆႉ ၵူတ်းတိတ်းတၢမ်းပၼ်ၶျွင်ႈယူႇထုပ်ႉၶႃႈႁဝ်း ၼုမ်ႇတႆးလၢင်းၶိူဝ်း ၼမ်ၼမ်သေၵမ်းၶႃႈ။ ယွၼ်းသူးပီႈၼွင်ႉတႆးၶႃႈ ႁႂ်ႈယူႇလီမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်းၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။